ဢၼ်ဝႃႈပဵၼ်တပ်ႉၸုမ်းၸဵတ်းၵႃလိ ပႆႇယဝ်ႉၶႃႈၼႃႇ ပႆႇယဝ်ႉ ဢမ်ႇပႆႇယဝ်ႉၶႃႈ လွင်ႈတပ်ႉၸုမ်းၸဵတ်းၵႃလိ ဢၼ်ၶႂ်ႈပၼ်ၵႃႈႁူဝ်ၶႃႈၸၢႆးဝၼ်းၼၼ်ႉၶႃႈ။ ယွၼ်းၼွမ်းၶႃႈ တီႈဢမ်ႇတိတ်းဢမ်ႇတၢမ်းၵၼ် ၵေႃႈပဵၼ်လွင်ႈၼႅတ်ႉၶႃႈၸၢႆးဝၼ်း ဢမ်ႇပေႃးၶႅမ်ႉလႄႈ ပဵၼ်လွင်ႈတၢင်းဢၼ်တေၶမ်ၵိုတ်းဢိတ်းဢိတ်းၼႆၶႃႈၼေႃႈ ပီႈၼွင်ႉၽူႈပၼ်ႁႅင်းၶႃႈၸၢႆးဝၼ်း။ ဢၼ်ၼႆႉၵေႃႈ သၢႆၶၢဝ်ႇၶႃႈၸၢႆးဝၼ်း လၢတ်ႈမႃးဝႃႈ ဢၼ်တီႈမႃးႁႃၵိၼ်ယူႇၸွမ်းၼႂ်းတႃႈၶီႈလဵၵ်းလႄႈ ဢၼ်မႃးႁႃတီႉၺွပ်းၵူၼ်း ၵႂႃႇလဵၵ်ႉ ၵႂႃႇႁွင်ႉဢဝ်ၵႃႈထႆႇတူဝ်ၸိူဝ်းၼၼ်ႉ ပဵၼ်ၼႂ်းၵူၼ်းၼႂ်းတပ်ႉၸုမ်းၸဵတ်း ပဵၼ်ၵူၼ်းၼႂ်းတပ်ႉၸုမ်းၸဵတ်းသူင်ႇမႃးၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ မိူဝ်ႈမႃးတႄႉ ဢဝ်တေႃႉတၢင်ႇဢဝ်ယႃႈမဝ်းၵမ် တေႃႉတၢင်ႇဢဝ်ယႃႈမဝ်းၵမ်ၼၼ်ႉ ၶဝ်မႃးတႃႇတေသူင်ႇၶဝ်ႈတၢင်းလႅၼ်လိၼ်ထႆး ၸိူဝ်းၼႆႉသေ မႃးထုၵ်ႇတီႉၺွပ်းလႄႈ ဢမ်ႇၸၢင်ႈႁဵတ်းႁိုဝ် တူဝ်ၵူၼ်းပၢႆႈလွတ်ႈၵေႃႈ ယႃႈဢၼ်လႆႈဢဝ်မႃးၸိူဝ်းၼၼ်ႉ ဢမ်ႇလႆႈၶိုၼ်းလႄႈ ပဵၼ်ဢၼ်လူႉယႂ်ႇသုမ်းလူင်။ ၵမ်းၼႆႉ တေပွၵ်ႈၶိုၼ်းမိူဝ်းၵေႃႈ ဢမ်ႇၸၢင်ႈပွၵ်ႈ၊ တေပွၵ်ႈၶိုၼ်းမိူဝ်းၵေႃႈ သမ်ႉတေၺႃးတၢမ်ႇတၢႆၼႆသေ ဢမ်ႇၸၢင်ႈႁဵတ်းႁိုဝ်ပွၵ်ႈၶိုၼ်းမိူဝ်း။ ၵမ်းၼႆႉ တူဝ်ၵူၼ်းလွတ်ႈ ၵူၺ်းၵႃႈ ယႃႈသမ်ႉဢမ်ႇလွတ်ႈ ၸိူင်ႉၼၼ်လႄႈ ဢမ်ႇၸၢင်ႈပွၵ်ႈၶိုၼ်းမိူဝ်း။ ၵမ်းၼႆႉ တႃႇတေႁႃငိုၼ်းမိူဝ်းသႂ်ႈတႅၼ်းၶိုၼ်း ငိုၼ်းဢၼ်လႆႈဢဝ်ယႃႈမႃႉ မႃးတူၵ်းသုမ်းတီႈၼႂ်းမိူင်းထႆးၸိူဝ်းၼၼ်ႉၵေႃႈ တေလႆႈႁႃၶိုၼ်း။ ဢၼ်ၼႆႉ တေလႆႈမိူဝ်းယူႇၸွမ်း ၼႂ်းဝၢၼ်ႈၼႂ်းပွၵ်ႉသေ မိူၼ်ၸိူင်ႉၼင်ႇ လဝ်းပၢၼ်းၶဝ် မႃးလႄႇမႃးၼွၼ်းၸိူင်ႉၼၼ်သေ တူၺ်းႁိူၼ်းလႂ်မၢၵ်ႈမီးလီပဵၼ်ၵေႃႈ တေၸွင်ႇၸပ်းတႃပႂ်ႉတူၺ်းသေ တေၸွင်ႇၸပ်းတႃပႂ်ႉတူၺ်းသေ ႁိူၼ်းလႂ်မီးၵေႃႈ တေပႂ်ႉၺွပ်းဢဝ် လုၵ်ႈဢွၼ်ႇႁိုဝ် ဢမ်ႇၼၼ် ၵူၼ်းထဝ်ႈၵႂႃႇသေ ၵႂႃႇပေႃႉထုပ်ႉၸႅတ်ႈထၢမ်သေ ႁွင်ႉဢဝ်ငိုၼ်းၵႃႈထႆႇတူဝ် ပေႃးဢမ်ႇဢဝ်ၵႂႃႇပၼ်ၵေႃႈ တေဢဝ်တၢႆပႅတ်ႈၸႃႉၵႂႃႇၸိူဝ်းၼႆႉ မီးဝႆႉတင်းၼမ်။ ၵူၺ်းၵႃႈ ဢမ်ႇမီးၽႂ်ႁတ်းလၢတ်ႈလႄႈ ၵူၺ်းၵႃႈ ဢၼ်တီႈသူင်ႇၶၢဝ်ႇမႃးၼႆႉၵေႃႈ ပဵၼ်ၵူၼ်းဢၼ်ယူႇၼႂ်းတပ်ႉၸုမ်းၸဵတ်းၵႃလိ ဢၼ်လႆႈထုၵ်ႇပၼ်တၢမ်ႇၼၵ်းၼၵ်းၼႃၼႃသေ လွတ်ႈပူၼ်ႉဢွၵ်ႇမႃးၼၼ်ႉသေ ၸင်ႇမႃးလၢတ်ႈၼႄၶႃႈႁဝ်းၸၢႆးဝၼ်းၸိူင်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၶႃႈႁဝ်းဢွၵ်ႇမႃးလၢတ်ႈၼႆႉၵေႃႈ ဢမ်ႇၸႂ်ႈၶႂ်ႈယႃႉၸိုဝ်ႈသဵင်သူၸဝ်ႈ။ ၵူၺ်းၵႃႈ သူၸဝ်ႈသမ်ႉ တင်ႈၵႃႈႁူဝ်ၵဝ်ၶႃႈပႅတ်ႈဢိတ်းလႄႈ ၵဝ်ၶႃႈၵေႃႈ တေဢဝ်ၼမ်ႉၵတ်ႉဢၼ်သူၸဝ်ႈမီးၼၼ်ႉ ဢွၵ်ႇမႃးလၢတ်ႈၼႄဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ဢၼ်တီႈပိူၼ်ႈယိုဝ်းတၢႆပႅတ်ႈ လုၵ်ႈဢွၼ်ႇၼုမ်ႇတႆး ဢၼ်လႆႈႁဵတ်း ၵူၼ်းသိုၵ်းၼႂ်းၸုမ်းပျီႇသူႉၸိတ်ႉႁိုဝ် ဢမ်ႇၼၼ် တပ်ႉၸုမ်းၸဵတ်းၵႃလိၼၼ်ႉ ဢၼ်လႆႈမႃးသူင်ႇယႃႈ ဢဝ်ယႃႈသုမ်းၸိူဝ်းၼၼ်ႉ ပေႃးဝႃႈမၢၼ်ႈၶဝ်ႁူႉၼႆ ထုၵ်ႇၸွႆးတြႃးဝႃႈ ပဵၼ်ၵူၼ်းၸႃႉၼႆႉ ဢၼ်မႃးၵေႃႇၵူၼ်းႁိုဝ် ဢၼ်မႃးႁႃတီႉၺွပ်းၵူၼ်း ႁဵတ်းႁွင်ႉဢဝ်ၵႃႈထႆႇတူဝ်ၸိူဝ်းၼႆႉၼႆႉ ဢၼ်ၼႆႉ သိုၵ်းမၢၼ်ႈၶဝ်ယိုဝ်းတၢႆပႅတ်ႈလၢႆလၢႆ။ ဢၼ်ၼႆႉ ဢမ်ႇမီးတပ်ႉၸုမ်းၸဵတ်းႁဝ်းၶႃႈ မႃးဢဝ်ပုၼ်ႈၽွၼ်းသင်ၼႆၼၼ်ႉ ၸွင်ႇၸႂ်ႈလွင်ႈတႄႉၶႃႈၼႄႇ။ ပေႃးဢမ်ႇၸႂ်ႈလွင်ႈတႄႉ လၢတ်ႈမႃးတၢင်းပုၼ်ႈသူၼ်ႇတူဝ်ၵဝ်ၶႃႈ ၸၢႆးဝၼ်းၵမ်းသိုဝ်ႈလႆႈယူႇၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဢွၵ်ႇမႃးလၢတ်ႈၼႆႉၵေႃႈ ဢမ်ႇၸႂ်ႈၵဝ်ၶႃႈ လႆႈႁူႉမႃးတူၺ်း ဢမ်ႇလႆႈႁူႉ ဢမ်ႇလႆႈႁၼ်ၼႂ်းပိုၼ်ႉတီႈသေ ပဵၼ်ၵူၼ်းၼႂ်းတပ်ႉၸုမ်းသူၸဝ်ႈ ဢၼ်ယၢမ်ႈထုၵ်ႇပၼ်တၢမ်ႇတၢင်းၽိတ်းမၼ်းသေ လႆႈပူၼ်ႉဢွၵ်ႇမႃးၼၼ်ႉၵူၺ်း။ ၵွပ်ႈပိူဝ်ႈၼၼ်လႄႈ သူၸဝ်ႈတေဢွၵ်ႇမႃးၵႄႈတူဝ်ပုၼ်ႈတႃႇ တပ်ႉၸုမ်းသူၼၼ်ႉၵေႃႈ ဢမ်ႇၽိတ်းၶႃႈ။ ၵူၺ်းၵႃႈ ယႃႇႁႂ်ႈၵဝ်ၶႃႈလႆႈလၢတ်ႈတီႈတင်ႈႁူင်းယႃသူၼၼ်ႉလႃးလႃးၶႃႈၼႃႈ။ ၵွပ်ႈပိူဝ်ႈဝႃႈ ၵႃႈၶၼ်ႁူဝ်ၶႃႈၸၢႆးဝၼ်းၼႆႉ မၼ်းဢမ်ႇမီးၵႃႈၶၼ်တၢၼ်ႇႁူင်းတူမ်ႈယႃသူၶႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ဢၼ်သူႁဵတ်းယူႇၼႆႉ မၼ်းထုၵ်ႇမႅၼ်ႈယဝ်ႉၶႃႈၼႄႇ သိုဝ်ႈၸႂ်ႈယဝ်ႉၶႃႈၼႄႇၼႆ ၵဝ်ၶႃႈၵေႃႈ ၶႂ်ႈထၢမ်တူၺ်းဢိတ်းၼိုင်ႈၶႃႈ။ ၵဝ်ၶႃႈၵေႃႈ ဢမ်ႇယၢမ်ႈလႆႈၵႂႃႇၵပ်းၵၢႆႇၵၼ်တင်းသူၸဝ်ႈ။ ၵူၺ်းၵႃႈ ဢၼ်ၵဝ်ၶႃႈလၢတ်ႈၵႂႃႇၸိူဝ်းၼၼ်ႉၼႆႉ သူၸဝ်ႈသၢမ်ၸုမ်း ႁူမ်ႈၵၼ်ပဵၼ်ၸုမ်းလဵဝ်သေ ၵူၺ်းၵႃႈ ဢၼ်တပ်ႉၸုမ်းသီႇၼၼ်ႉ ႁဵတ်းသင်သူၸဝ်ႈဢမ်ႇႁူမ်ႈၸွမ်းလႆႈၼႆၼၼ်ႉ ၵဝ်ၶႃႈၶႂ်ႈထၢမ်ၸိူင်ႉၼႆၵူၺ်းၵေႃႈ။ ဢမ်ႇၸႂ်ႈဝႃႈ ၵဝ်ၶႃႈပဵၼ်ၸႂ် RCSS ႁေ မႃးသေႇၼႄသူၸဝ်ႈ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းသူၸဝ်ႈသမ်ႉ မႃးတင်ႈၵႃႈႁူဝ်ၵဝ်ၶႃႈၸၢႆးဝၼ်းႁေ ႁဵတ်းသင်လႄႈ ၵဝ်ၶႃႈလၢတ်ႈလွင်ႈတႄႉၼၼ်ႉ သူၽိတ်းၸႂ်ၼႃႇၶႃႈႁႃႉ။ လွၵ်းလၢႆးပၢႆးမၢၵ်ႈမီးသူၼၼ်ႉ မီးလၢႆလွင်ႈလၢႆဢၼ် ၵူၺ်းၵႃႈ ၵဵပ်းဢဝ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ၵႂႃႇႁဵတ်းသိုၵ်းသေ သူၸဝ်ႈသမ်ႉ ဢမ်ႇႁဵတ်းၸွမ်းၼင်ႇ ၶေႃႈဢၢင်ႈၶေႃႈလၢတ်ႈသူၸဝ်ႈၼၼ်ႉၼႆ။ ၶႃႈႁဝ်းၸၢႆးဝၼ်း ပွင်ႇၸႂ်ဝႃႈ ၵဝ်ၶႃႈၵေႃႈ ဢမ်ႇယၢမ်ႈလၢတ်ႈ ႁႂ်ႈမၼ်းတိူဝ်ႉၶိူၵ်ႈသူၸဝ်ႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ သူၸဝ်ႈမႃးႁဵတ်းသင် သမ်ႉမႃးတင်ႈၵႃႈႁူဝ်ၶႃႈႁဝ်းၸၢႆးဝၼ်း တေဢဝ်တႃႈၶီႈလဵၵ်း မိူဝ်းထိုင်မိူင်းပဵင်းၼႆႉ ဢွၵ်ႇမိူဝ်းမိူဝ်ႈလႂ် သူတေၵွႆၸႂ်ၵဝ်ၶႃႈပႅတ်ႈ။ ဢၼ်ဝႃႈၼၼ်ႉ ၵဝ်ၶႃႈၵေႃႈ ႁူႉၵႃႈတေလႆႈႁဵတ်းၸွမ်းၼင်ႇ ဢၼ်သူၸဝ်ႈၶႂ်ႈလႆႈၶႂ်ႈပဵၼ်ၼၼ်ႉ ၵမ်းသိုဝ်ႈၶႃႈၼႃႈ။ ဢၼ်သူၸဝ်ႈဝႃႈ မိူၼ်ၸိူင်ႉၼင်ႇသူၸဝ်ႈဝႃႈ ၵဝ်ၶႃႈၸၢႆးဝၼ်းၼၼ်ႉ ပဵၼ်ၵူၼ်း RCSS ယႃႇပေၼႄၶႃႈ။ RCSS ၶဝ်ယူႇသုၼ်ႇၶွင်ၶဝ်၊ ၵဝ်ၶႃႈပဵၼ်ၵူၼ်းမိူင်း ယူႇသုၼ်ႇၵဝ်ၶႃႈ ၵူၼ်းမိူင်းၶႃႈၼႃႈ။ ၵဝ်ၶႃႈဢမ်ႇလႆႈၵႂႃႇယုင်ႈၸွမ်းတပ်ႉသိုၵ်းဢၼ်လႂ်။ ပေႃးဝႃႈၵဝ်ၶႃႈလၢတ်ႈၵႂႃႇၼၼ်ႉ ဢၼ်လႂ်ဢမ်ႇထုၵ်ႇ ဢၼ်လႂ်ဢမ်ႇမႅၼ်ႈၼႆ ၵေႃႈလၢတ်ႈမႃးၶႃႈ။ ၵူၺ်းၵႃႈ မႃးတင်ႈၵႃႈႁူဝ်ၵဝ်ၶႃႈၸိူင်ႉၼၼ် တေဢဝ်ၵႃႈၼႆႉၵႂႃႇထိုင်ၵႃႈၼႆႉၵူၺ်း မႂ်းဢမ်ႇပၼ်မႂ်းလွတ်ႈ ဢၼ်ဝႃႈၼၼ်ႉ သူၸဝ်ႈၵတ်ႉၶႅၼ်ႇမွၵ်ႈၵႃႈၼၼ်ႉႁႃႉ၊ သူၸဝ်ႈၵတ်ႉၶႅၼ်ႇမွၵ်ႈၵႃႈၼၼ်ႉႁႃႉ ပုၼ်ႈတႃႇၵူၼ်းမိူင်း။ ဢၼ်ပိူၼ်ႈ ဢၼ်ထုၵ်ႇမၢၼ်ႈယိုဝ်းတၢႆယူႇၼႂ်းၸႄႈဝဵင်းတႃႈၶီႈလဵၵ်းၼၼ်ႉ လုၵ်ႈၼွင်ႉတပႄးသူၸဝ်ႈ မီးသင်လၢႆလၢႆၶႃႈ။ မီးလၢႆၵေႃႉယဝ်ႉၶႃႈ။ ၸွင်ႇယၢမ်ႈတၢင်ႇလၢတ်ႈၼႄၶိုၼ်း ပေႃႈမႄႈၶဝ် ဢၼ်လႆႈမႃး ဢၼ်မၢၼ်ႈမႃးၽင်ပႅတ်ႈယူႇၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ ၸွင်ႇသူၸၢမ်ႈလၢတ်ႈပၼ်ပေႃႈမႄႈၶဝ် ၽွင်ႈၶႃႈႁိုဝ်။ သူၸဝ်ႈသမ်ႉတေမိူဝ်းလွၵ်ႇလႅၼ် ပေႃႈမႄႈပီႈၼွင်ႉၵူၼ်းမိူင်း ပေႃႈမႄႈတပ်ႉသိုၵ်းလုၵ်ႈသိုၵ်းဢွၼ်ႇ သူသမ်ႉတေမိူဝ်းလႅၼ် ပေႃႈမႄႈလုၵ်ႈသိုၵ်းဢၼ်သူၸႂ်ႉမႃးသူင်ႇယႃႈႁေ ဢဝ်ယႃႈသုမ်းလႄႈ ဢမ်ႇႁတ်းပွၵ်ႈမိူဝ်းၶိုၼ်းႁေ သမ်ႉၵႂႃႇၺွပ်းတူဝ်ပိူၼ်ႈ တႃႇတေလဵၵ်ႈဢဝ်ၶိုၼ်းၵႃႈထႆႇ ဢၼ်ဝႃႈၼၼ်ႉ ထုၵ်ႇသိုၵ်းမၢၼ်ႈၶဝ်ႁူႉႁေ ယိုဝ်းတၢႆပႅတ်ႈၼၼ်ႉ ၸွင်ႇယၢမ်ႈလၢတ်ႈပႃး ၸွင်ႇယၢမ်ႈလၢတ်ႈလွင်ႈတႄႉ တီႈပေႃႈမႄႈၶဝ်ၶႃႈႁႃႉ။ ဢၼ်ၼႆႉ ၶႃႈၸၢႆးဝၼ်း ၶႂ်ႈထၢမ်ၶႃႈဢေႃႈ။ သူၸဝ်ႈသမ်ႉတေၼႄဝႃႈ ၵူၼ်းသိုၵ်းၵေႃႉၼႆႉ လုၵ်ႈသိုၵ်းၵေႃႉၼႆႉ ပၢႆႈဢိူဝ်ႈ ၵႂႃႇတၢင်းၼၼ်ႉတၢင်းၼႆႉ လၵ်ႉပၢႆႈဢိူဝ်ႈၼႆ သမ်ႉတေမိူဝ်းပၼ်တၢမ်ႇ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းမၼ်းထႅင်ႈၶႃႈယဝ်ႉ။ ဢၼ်ၼႆႉ ၶႃႈႁဝ်းဝူၼ်ႉဢဝ်ႁင်းၵူၺ်းၶႃႈၼေႃႈ၊ ယူႇတဵမ်ပဵၼ်ၵဝ်ၶႃႈၼႆ၊ ယူႇတဵမ်ပဵၼ်ၵဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဝ်းၶႃႈ တေႁဵတ်းလွင်ႈထုၵ်ႇမႅၼ်ႈ လွင်ႈသိုဝ်ႈသႂ်ၼႆႉ သူၸဝ်ႈၶတ်းၸႂ်ႁႂ်ႈမၼ်းပဵၼ်ၼင်ႇဢၼ်တီႈၵူၼ်းမိူင်းမုင်ႈမွင်းဢိတ်းၼိုင်ႈၶႃႈ။ ၵူၺ်းၵႃႈ ဢၼ်သူၸဝ်ႈႁဵတ်းယူႇၵူႈဝၼ်းဝၼ်းၼႆႉၼႆႉ ႁဵတ်းပၢႆးမၢၵ်ႈမီးသုၼ်ႇတူဝ် ပုၼ်ႈတႃႇၽူႈဢွၼ်ႁူဝ်ဝႆႉၶႃႈ၊ ဢမ်ႇလႆႈႁဵတ်းပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ဢမ်ႇလႆႈႁဵတ်းပၼ်ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းဢီႈသင်၊ ဢမ်ႇလႆႈႁဵတ်းပၼ်ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းဢီႈသင်၊ ႁဵတ်းပၼ်ပၢႆးမၢၵ်ႈမီးပုၼ်ႈတႃႇၽူႈဢွၼ်ႁူဝ်လႄႈ ၼင်ႇႁိုဝ်တေလႆႈမေးၼွႆႉမေးၼၢင်းၼမ်မႃးၵႃႈၼၼ်ႉၵူၺ်းၶႃႈ။ ပေႃးႁဝ်းၶႃႈလၢတ်ႈဢွၵ်ႇမႃးၸိူင်ႉၼႆ သမ်ႉတေၽိတ်းၸႂ်ထႅင်ႈၶႃႈ ၸၢႆးဝၼ်း။ ဢၼ်သူၸဝ်ႈဝႃႈ မႂ်းယူႇတီႈလႂ်ၵေႃႈယဝ်ႉ ဢၼ်ဝႃႈၼၼ်ႉ ၵႃႈႁူဝ်မႂ်းၼၼ်ႉ မီးၵႃႈႁိုဝ်ၵေႃႈ ၵေႃႈတေႁႃငိုၼ်းႁႂ်ႈပၼ်ပိူၼ်ႈႁႅမ်ပႅတ်ႈလႄႈ ၵဵပ်းငိုၼ်း ဝႆႉလဵင်ႉလုၵ်ႈလၢင်းၼၢင်းမေး မေးၼွႆႉမေးၼၢင်းသူၸဝ်ႈၶႃႈ။ ဢမ်ႇလူဝ်ႇမႃးၸၢင်ႈပိူၼ်ႈဢဝ်ႁူဝ်ၶႃႈ ၸၢႆးဝၼ်းၼေႃႈ။ ပေႃးသူၶႂ်ႈလႆႈလၢတ်ႈၵေႃႉမႃး ပေႃႉပုင်သူင်ႇမႃးပၼ်ၶႃႈၵေႃႉၼႆႉ တေၸႂ်ႉမိူဝ်းၵႂႃႇ တေၸႂ်ႉၵႂႃႇမိူဝ်းတၢႆၼႆၵေႃႈလႆႈၶႃႈ။ ဢမ်ႇမီးၵႃႈၵႃႈမႃး ၶႃႈတေၵႂႃႇႁပ်ႉပၼ်မၼ်းၶႃႈၵွၼ်ႇၶႃႈ။ ထၢမ်မႃး မႂ်းၵျႃႉၼႃႇႁႃႉၼႆၵေႃႈ ၶႃႈဢမ်ႇၵျႃႉၶႃႈ။ ၵဝ်ယုမ်ႇတူဝ်ၵဝ်ၶႃႈဝႃႈ ၵဝ်ၶႃႈလၢတ်ႈလီ ၵဝ်ၶႃႈလၢတ်ႈလီ ႁဵတ်းလီ ပုၼ်ႈတႃႇၵူၼ်းတင်းၼမ် ပုၼ်ႈတႃႇပိူၼ်ႈတေႁူႉလွင်ႈမိူၵ်ႈလွင်ႈၵႅၵ်ႇလူင်ၸိူဝ်းၼႆႉၼႆ ၵဝ်ၶႃႈယုမ်ႇတူဝ်ၵဝ်ၶႃႈၸိူင်ႉၼႆၶႃႈ။ ၵူၼ်းႁဝ်းၼႆႉ ႁဵတ်းႁၢႆႉၵေႃႈႁၼ်ႁၢႆႉ ႁဵတ်းလီၵေႃႈႁၼ်လီၵူၺ်း။ ၶႃႈယုမ်ႇတူဝ်ၶႃႈၸိူင်ႉၼႆ။ ၵူၼ်းၸၢၼ်ႈၶႂ်ႈႁဵတ်းႁၢႆႉၵဝ်ၶႃႈ လႄႈ ၵဝ်ၶႃႈဢမ်ႇလႆႈပွင်ႁၢႆႉၸွမ်းၶဝ်ၼၼ်ႉၵေႃႈ ဝၼ်းၼိုင်ႈမၼ်းတေထိုင်တူဝ်မၼ်းဢွၼ်တၢင်းၵဝ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ၵွပ်ႈပိူဝ်ႈၸိူင်ႉၼၼ်လႄႈ ၵဝ်ၶႃႈဢမ်ႇၵူဝ်သင်ၶႃႈ။ လွင်ႈတၢႆဢၼ်ဝႃႈၼႆႉ ၵူၼ်းႁဝ်းၼၼ်ႉ မၼ်းၵိူတ်ႇမႃးပႃးၵၼ်ၼေႃႈၶႃႈ။ တၢႆဝႆးႁိုဝ်တၢႆထိူင်းၼႆၼၼ်ႉ မၼ်းယူႇတီႈၵုသူဝ်ႇၵၢမ်ႇႁဝ်းၶႃႈဝႆႉ။ သူၸဝ်ႈလၢတ်ႈဝႃႈ လၢတ်ႈသေ ၸုမ်းၼၼ်ႉယဝ်ႉၸုမ်းၼႆႉ ၸုမ်းၼၼ်ႉယဝ်ႉၸုမ်းၼႆႉ ဢၼ်သူၸဝ်ႈႁဵတ်းၼၼ်ႉ မၼ်းဢမ်ႇၽိတ်းၶႃႈႁႃႉ။ ဢၼ်သူၸဝ်ႈႁဵတ်းၼၼ်ႉ ဢၼ်သူၸဝ်ႈလၢတ်ႈဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈဢေႃႈ ႁဵတ်းၵၢၼ်ပၼ်တႃႇၵူၼ်းမိူင်းဢိူဝ်ႈ ဝႃႈၼၼ် ၵဝ်ၶႃႈၶႂ်ႈထၢမ်ဢိတ်းၼိုင်ႈဝႃႈ ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းၼၼ်ႉ သူၸဝ်ႈႁဵတ်းမိူဝ်ႈလႂ်ၶႃႈ။ ႁဵတ်းမိူဝ်ႈလႂ်ၶႃႈ။ ၼိုင်ႈ လွင်ႈတူမ်ႈယႃႈ သူၸဝ်ႈၼႄးၶုၼ်သႃႇ။ သွင် လွင်ႈၸုမ်းၵျႃႉၽႅၼ်ႉ သူၼႄးၽႂ်ၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်သူၼႄးပိူၼ်ႈၼၼ်ႉၼႆႉ ဢၼ်သူၸီႉပိူၼ်ႈၼိဝ်ႉၼိုင်ႈၼၼ်ႉၼႃႇ ၼႃႇ မၼ်းၶိုၼ်းမႃးႁႃတူဝ်သူၸဝ်ႈၶိုၼ်းလၢႆၼိဝ်ႉၶႃႈ။ ဢၼ်ၼႆႉၶဝ် ၵၢၼ်တႃႇၵူၼ်းတင်းၼမ် သူလႅၼ်ပိူၼ်ႈလႆႈ။ ၵူၺ်းၵႃႈ ၵၢၼ်ဢၼ်သူႁဵတ်းၼၼ်ႉ လႅၼ်ၵူၼ်းဢၼ်ႁၵ်ႉၸိူဝ်ႉၸၢတ်ႈဢမ်ႇလႆႈၶႃႈ ၼႃႇ။ ၼႂ်းဝၼ်းမိူဝ်ႈၼႆႉ ၵမ်ႈပွတ်းၼၼ်ႉပိူၼ်ႈႁဵတ်းၼႆ ၵမ်ႈပွတ်းၼႆႉပိူၼ်ႈႁဵတ်းၼၼ် သူလႆႈႁၼ်ယူႇဢမ်ႇၸႂ်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ၵူၼ်းမိူင်းတႆးႁဝ်းၶႃႈ ၶႂ်ႈလႆႈသင်၊ ၵူၼ်းမိူင်းတႆးႁဝ်းၶႃႈ ၶႂ်ႈလႆႈလွင်ႈၽွမ်ႉႁူမ်ႈဢၼ်လႂ် သူၸဝ်ႈပႆႇပွင်ႇၸႂ်ၶႃႈ။ သူၸဝ်ႈပႆႇပွင်ႇၸႂ်ၶႃႈႁႃႉ။ ဢၼ်ႁဝ်းၶႃႈလၢတ်ႈမႃးယူႇၸိူဝ်းၼႆႉ ဢမ်ႇၸႂ်ႈဝႃႈ ၶႂ်ႈႁႂ်ႈသူၸဝ်ႈၵွႆ ဢမ်ႇၸႂ်ႈၶႃႈ။ ၵူၺ်းၵႃႈ ၶႂ်ႈႁႂ်ႈသူၸဝ်ႈထွႆၵႂႃႇတင်ႈလၵ်း ၶိုၼ်းႁဵတ်းၵၢၼ်ပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်း ႁႄႉၵင်ႈပၼ်တႃႇၵူၼ်းမိူင်းႁဝ်းၶႃႈ ၵႃႈၼၼ်ႉၵူၺ်း။ ဢမ်ႇၸႂ်ႈဝႃႈၸင်းၶႃႈ။ ၵၢၼ်ၸင်းၼႆႉ မၼ်းဢမ်ႇမီးလွင်ႈၵၢၼ်သႄႉၼႄးလႄႈ ဢမ်ႇမီးလွင်ႈၵၢၼ်မူၼ်ႉမႄးၼၼ်ႉၼႆ ပိူၼ်ႈဢမ်ႇႁွင်ႉၵူၼ်းၸင်းၶႃႈ။ ၽၢႆႇၼိုင်ႈလၢတ်ႈ ၽၢႆႇၼိုင်ႈႁဵတ်း ၽၢႆႇၼိုင်ႈၶႂ်ႈလႆႈလွင်ႈ ၽၢႆႇၼိုင်ႈသမ်ႉ ၶတ်းၸႂ်တႃႇတေလႅၼ် ၶတ်းၸႂ်တႃႇတေလွၵ်ႇ ၶတ်းၸႂ်တႃႇတေႁႂ်ႈၵူၼ်းမိူင်းယုမ်ႇယမ် ဢၼ်ၼႆႉၶႃႈၼႃႇ။ ၼႅတ်ႉၼႆႉၵေႃႈ တႆးလီယဵတ်ႇၶဝ်ႈႁူၵွႆး မၢင်ၵမ်းၵေႃႈၼႃႇ။ ပဵၼ်ၸိူင်ႉႁိုဝ် တႃႇတေတဵၵ်း တႃႇတေမိပ်ႇၵူၼ်းမိူင်းႁႂ်ႈလႆႈ ႁႂ်ႈယူႇပႃႈတႂ်ႈၽႃႇတိၼ် တူဝ်ၸဝ်ႈၵဝ်ႇၼၼ်ႉၼႆႉ ၸႂ်ႉၵူႈလၢႆးၶႃႈၼႃႇ ၸႂ်ႉၵူႈလၢႆးၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ႁဝ်းၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႂ်ႈႁႂ်ႈမုၵ်ႉၸုမ်းသူၸဝ်ႈ ၶႂ်ႈႁႂ်ႈမုၵ်ႉၸုမ်းသူၸဝ်ႈလႅဝ်ၵႂႃႇၼႆ ဢမ်ႇၸႂ်ႈၶႃႈ။ ၵူၺ်းၵႃႈ တုၵ်းယွၼ်းမႃးၵႃႈႁိုဝ်ၵေႃႈ သူၸဝ်ႈဢမ်ႇႁဵတ်းၸွမ်းၼင်ႇၵၢင်ၸႂ်ၵူၼ်းမိူင်း တုၵ်းယွၼ်းလႆႈသေပွၵ်ႈၶႃႈ။ ၵမ်းတႅၵ်ႇၵႂႃႇပဵၼ်ၼိုင်ႈၸုမ်း ၵမ်းတႅၵ်ႇၵႂႃႇပဵၼ်သွင်ၸုမ်း ၵမ်းတႅၵ်ႇၵႂႃႇပဵၼ်သၢမ်ၸုမ်း။ ၵူၺ်းၵႃႈ ၵူၼ်းတႆးႁဝ်းၶႃႈလူး သူတူၺ်းၶႃႈ မိူင်းပိူၼ်ႈၼႆႉ တႃႇတေယူႇ တႃႇတေႁဵတ်းႁိူၼ်း ၼိူဝ်ၽႅၼ်ႇလိၼ်ပိူၼ်ႈၼႆႉ တႃႇတေႁဵတ်းဢွၵ်ႇၵႂႃႇတၢင်းတႂ်ႈတၢင်းၶၢင်ႈၼႆႉ ဢမ်ႇၸၢင်ႈႁဵတ်းဢဝ်ၶႃႈ။ ပိူၼ်ႈဢွၼ်ၵၼ်တေႃႇၶိုၼ်ႈ တေႃႇၶိုၼ်ႈတၢင်းၼိူဝ်တိၵ်းတိၵ်းၶႃႈဢေႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ သူၸဝ်ႈၶႃႈလူး ၵူၺ်းၵႃႈ သူၸဝ်ႈၶႃႈလူး ႁဵတ်းၸိူင်ႉႁိုဝ်ၶႃႈ။ ဝၢၼ်ႈႁဝ်းမီး ဝဵင်းႁဝ်းမီး ၵူၺ်းၵႃႈ ဢၼ်ပဵၼ်ဝဵင်းၼၼ်ႉ သမ်ႉတေႁဵတ်းႁႂ်ႈမၼ်းပဵၼ်ဝၢၼ်ႈဢွၼ်ႇ၊ ဝၢၼ်ႈဢွၼ်ႇၼၼ်ႉ သမ်ႉတေႁဵတ်းႁႂ်ႈမၼ်းပဵၼ်လဝ်ႇႁၢမ်း။ သဵၼ်ႈတၢင်းဢၼ်ပဵၼ်သဵၼ်ႈတၢင်းသိူဝ်မွၵ်ႇႁိၼ် သမ်ႉတေႁႂ်ႈမၼ်းယဵၼ်းပဵၼ်ထိူၼ်ႇပႃႇလိူၵ်ႈၵႂႃႇထႅင်ႈၼၼ်ႉ ဢၼ်ၼႆႉ သူၸဝ်ႈဢဝ်တၢင်းဝူၼ်ႉတၢင်းၸဵၼ်းၸႃး ပုၼ်ႈတႃႇၵူၼ်းမိူင်းတႆးႁဝ်းၶႃႈ တေၵတ်းယဵၼ်ၼၼ်ႉ မီးတီႈလႂ်ၶႃႈ။ ၵွပ်ႈပိူဝ်ႈဝႃႈ ၵၢၼ်ၸိူဝ်းၼႆႉၼႆႉ ပေႃးႁဝ်းမႃးလဵပ်ႈႁဵၼ်းတူၺ်း ပေႃးၼႆၸိုင် ဢမ်ႇၸႂ်ႈၵူၼ်းမိူင်းၶႂ်ႈပၢႆႈ ဢမ်ႇၸႂ်ႈၵူၼ်းမိူင်းၶႂ်ႈၶၢႆႉၶႃႈလူး။ တီႈၽင်ႁူၵ်ႉၽင်ႁႄႇၶဝ်ၼၼ်ႉ မၼ်းႁႃၵိၼ်ငၢႆႈၶႃႈ။ ဢမ်ႇဝႃႈတီႈႁႃၵိၼ်ၼိူဝ်လိၼ် ဢမ်ႇဝႃႈတီႈႁႃၵိၼ်ၼိူဝ်ပၢႆမႆႉ ဢမ်ႇဝႃႈႁႃၵိၼ်ၼႂ်းၵူမ်ႇၼႂ်းဢုင်ႇ မၼ်းပဵၼ်တီႈၽင်ႁူၵ်ႉၽင်ႁႄႇ။ ၵူၺ်းၵႃႈ ဢၼ်ၵႂႃႇတေလိူမ်ႈတူၼ်ႈမႆႉ ဢၼ်တီႈၵႂႃႇတၢင်ႇဝၢၼ်ႈတၢင်ႇမိူင်း ဢၼ်ဝႃႈၼၼ်ႉ ၼိုင်ႈ ႁဝ်းဝႃႈ ယႃႇပေၼပ်ႉၼိုင်ႈၶႃႈၼႃႇ၊ မၼ်းၼပ်ႉဢဝ် 0 ၶိုၼ်ႈၵႂႃႇႁႃ 1 ၵွၼ်ႇၶႃႈၼႃႇ။ မီးၽႂ်ၶႂ်ႈပႅတ်ႈၶႃႈ တီႈယူႇတၼ်းသဝ်း တီႈၽင်ႁူၵ်ႉၽင်ႁႄႇႁဝ်းၼၼ်ႉ။ ၵူၺ်းၵႃႈ ၵမ်ႈပႃႈၼမ် သူတေၼႄးၵူၼ်းမိူင်းဝႃႈ ပၢႆႈ ပၢႆႈသိုၵ်း ဢၼ်ဝႃႈၼၼ်ႉ။ ပေႃးပၢႆႈသိုၵ်းၼႆ သမ်ႉသိမ်းဢဝ်ထႅင်ႈ တၢင်းႁိူၼ်းတၢင်းယေး၊ သိမ်းဢဝ်ပႃး ဢုၵ်ႉၸႃႇပႅတ်ႈၸေး။ ဢၼ်ၼႆႉ ႁဝ်းလႆႈႁၼ်တႄႇတႃယဝ်ႉၶႃႈၼႃႇ။ ၸၢင်ႈႁဵတ်းႁိုဝ်ၶႃႈလႃႇ။ လိူဝ်သေၼႄးၵူၼ်းမိူင်း လိူဝ်သေလႃႇၵူၼ်းမိူင်း လိူဝ်သေဝႃႈၵူၼ်းမိူင်းပၢႆႈသိုၵ်း၊ ႁဵတ်းသိုၵ်းယဝ်ႉ တိုၵ်းၽႂ်ၶႃႈ၊ ႁဵတ်းသိုၵ်းယဝ်ႉ လႆႈၼႃႈတီႈဢုပ်ႉပိူင်ႇယဝ်ႉ ၵူၼ်းမိူင်းၵတ်းယဵၼ်တီႈလႂ်ၶႃႈ။ ဢၼ်ၼႆႉၶႃႈၼႃႇ ဢၼ်ၼႆႉၶႃႈ။ ၵမ်းၼႆႉ ၶႃႈတေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇထႅင်ႈ ဢိတ်းဢွၼ်ႇ ဢွတ်းပွတ်းဢွၼ်ႇ တွၼ်ႈၼိုင်ႈၶႃႈၼေႃႈ။ တီႈလႆႈယႃႈမဝ်းၵမ် လႄႈ ၶိူင်ႈၶူဝ်းဢၼ်ႁဵတ်းဢွၵ်ႇယႃႈမဝ်းၵမ် ၸမ် 40,000 သႅၼ် ၸမ် 40,000 သႅၼ် လႄႈ ၵူၼ်းသီႇၵေႃႉ တီႈၼႂ်းဢိူင်ႇၽၢင်မိင် ၸႄႈဝဵင်းတႃႈၶီႈလဵၵ်း ဝၼ်းထီႉ 5 1 လိူၼ် ပီ 2026 ၶိူဝ်းလိူၼ် တႅမ်ႈတၢင်ႇ ၶိူဝ်းလိူၼ် ယႃႈမႃႉ ၽွင်ယႃႈမႃႉ ယႃႈမႃႉ ၽွင်ယႃႈမႃႉ သၢၼ်တူင်ႇ သၢၼ်တင်ႈတူၼ်ႈ ၶိူင်ႈႁဵတ်းဢွၵ်ႇ ၶိူင်ႈတွၵ်ႇႁဵတ်းမဵတ်ႉယႃႈမႃႉ ဢိၵ်ႇတင်းၶူဝ်းၶွင် ဢၼ်ၵဵဝ်ႇၶွင်ႈ ဢၼ်မီးၵႃႈၶၼ်ၵိုင်ႇငိုၼ်း 38,144 သႅၼ်ပျႃး ဢိၵ်ႇပႃးတင်း ၽူႈၵဵဝ်ႇၶွင်ႈသီႇၵေႃႉ တီႈၼႂ်းဢိူင်ႇၽၢင်မိင် ၽၢၼ်မိင် ၸႄႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇ ၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 2 1 လိူၼ် ပီ 2026 ပီ 2026 တွၼ်ႈယၢမ်းဝၢႆးဝၼ်းၼၼ်ႉ ၽူႈမီးပုၼ်ႈၽွၼ်း လႄႈ ၸဝ်ႈၼႃႈတီႈပလိၵ်ႈ ၽၢႆႇႁႄႉၵင်ႈယႃႈမဝ်းၵမ် ၸႄႈဝဵင်းတႃႈၶီႈလဵၵ်း လႆႈႁူမ်ႈၵၼ် ၶဝ်ႈၵူတ်ႇထတ်းသွၵ်ႈတူၺ်း ဢွင်ႈတီႈဢၼ်မီး လွင်ႈထၢင်ႇထိူမ် တီႈႁိူၼ်းလင်ၼိုင်ႈ ၼႂ်းဝၢၼ်ႈၵွင်းမူၼ်ႇ ၸွမ်းၼင်ႇဢၼ်လႆႈႁပ်ႉၶေႃႈမုၼ်းၶၢဝ်ႇ လွင်ႈယႃႈ လွင်ႈယႃႈမဝ်းၵမ်ၼၼ်ႉသေ တီႉၺွပ်းလႆႈယႃႈမႃႉ 570,000 မဵတ်ႉ၊ ၽွင်ယႃႈမႃႉ မွၵ်ႈ 24 ၵီႇလူဝ်ႇၵရမ်ႇ၊ ၶိူင်ႈတွၵ်ႇမဵတ်ႉယႃႈမႃႉ ၼိုင်ႈၶိူင်ႈ လႄႈ ၶိူင်ႈၶူဝ်းဢၼ်ၵဵဝ်ႇၶွင်ႈ ဢၼ်ၸႂ်ႉတိုဝ်းၼႂ်းၵၢၼ် တႃႇႁုင်ႁဵတ်းဢွၵ်ႇယႃႈမဝ်းၵမ် တင်းၼမ်လႄႈ ၽူႈၵဵဝ်ႇၶွင်ႈ သီႇၵေႃႉ ၼႆယဝ်ႉ။ ၸွမ်းၼင်ႇၵၢၼ်ၵူတ်ႇထတ်း လႆႈႁူႉဝႃႈ မိူဝ်ႈယၢမ်းဝၢႆးဝၼ်း 2 မူင်းၼၼ်ႉ ပလိၵ်ႈၽၢႆႇႁႄႉၵင်ႈယႃႈမဝ်းၵမ်လႄႈ လႆႈႁူမ်ႈႁွမ်းၽၢႆႇမီးပုၼ်ႈၽွၼ်း လၢႆၸုမ်းသေ လႆႈၵႂႃႇၶဝ်ႈၵူတ်ႇထတ်း ၶူၼ်ႉသွၵ်ႈတူၺ်း တီႈၼႂ်းႁိူၼ်းၵူၼ်းဝၢၼ်ႈၵွင်းမူၼ်ႇသေ လႆႈထူပ်းႁၼ် ၽွင်ဢႅၵ်ႉသတႅတ်ႉ လႄႈ ထတ်းၵုမ်းၵမ် ဢၼ်ၸႂ်ႉတိုဝ်း ၼႂ်းၵၢၼ်ႁဵတ်းဢွၵ်ႇယႃႈမဝ်းၵမ်ၼၼ်ႉ သိုင်ႇမူၵ်းဝႆႉသေယဝ်ႉ သိမ်းလႆႈပႃးထႅင်ႈ ၽွင်ယႃႈမႃႉ 14 ၵီႇလူဝ်ႇၵရမ်ႇပၢႆ လႄႈ ထတ်းၵုမ်းၵမ် သၢၼ်တင်ႈတူၼ်ႈယႃႈမဝ်းၵမ် ၵႃႇၾေႇဢိၼ်း မွၵ်ႈ 18 ၵီႇလူဝ်ႇၵရမ်ႇ ၵႃႈၶၼ်ယႃႈမဝ်းၵမ် ဢၼ်သိမ်းလႆႈၼႂ်းပိုၼ်ႉတီႈ တင်းမူတ်းမီးမွၵ်ႈ 38,144 သႅၼ် ၼႆယဝ်ႉ။ ၼွၵ်ႈသေ သိမ်းလႆႈယႃႈမဝ်းၵမ် လႄႈ ၶူဝ်းၶွင်ဢၼ်ၵဵဝ်ႇၶွင်ႈယဝ်ႉ တီႉၺွပ်းလႆႈပႃးတင်း ၽူႈပဵၼ်ၽူႈၵဵဝ်ႇၶွင်ႈ သီႇၵေႃႉသေ တေဢဝ်တၢင်းၽိတ်း ၸွမ်းၼင်ႇမၢႆမီႈၸိုင်ႈမိူင်းမီးၼၼ်ႉ ၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 5 1 လိူၼ် ပီ 2026။ ၵူၺ်းၵႃႈ ၼႂ်းသီႇၵေႃႉၼႆႉ ဢမ်ႇလႆႈႁူႉၸၵ်းၸိုဝ်ႈပႃးလႄႈ ၽၢႆႇၽူႈတႅမ်ႈၶၢဝ်ႇႁဝ်းၶဝ်ၵေႃႈ ဢမ်ႇလႆႈလူင်းဝႆႉပႃးၸိုဝ်ႈလႄႈ ဢမ်ႇႁူႉၸိုဝ်ႈၵေႃႉႁဵတ်းၽိတ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ်ပိူင်ပဵၼ် ၼႂ်းၵၢၼ်ဢၼ်တီႈ လွင်ႈၽိတ်းပၵ်းပိူင်မၢႆမီႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ လွင်ႈတၢင်းၵူၼ်းၵႃႉယႃႈလႄႈ ၸုမ်းၽဵဝ်ႈမူၺ်ႉယႃႈမဝ်းၵမ်ၼၼ်ႉ မၼ်းၵေႃႈပဵၼ်ၸုမ်းလဵဝ်ၵၼ်ၵူၺ်းၶႃႈၼႃႇ၊ မၼ်းၵေႃႈပဵၼ်ၸုမ်းလဵဝ်ၵၼ်ၵူၺ်း။ ၵမ်းလိုၼ်းသုတ်းမႃး ၼႂ်းမိူင်းႁူမ်ႈတုမ်မၢၼ်ႈ ၸတ်းႁဵတ်းပၢင်ၽဵဝ်ႈမူၺ်ႉယႃႈမဝ်းၵမ်ၼႆႉ ၵဝ်ၶႃႈပႆႇႁၼ်သေပွၵ်ႈ။ ၵူၺ်းၵႃႈ ဢၼ်မၢၼ်ႈၶဝ်ၺွပ်းလႆႈတႄႉ မီးတင်းၼမ်တင်းလၢႆ၊ ၵူၺ်းၵႃႈ ဢၼ်ၽဝ်ပႅတ်ႈတင်းၼမ်တင်းလၢႆၼႆႉ ၵဝ်ၶႃႈပႆႇလႆႈႁၼ်မႅၼ်ႈၺႃးသေပွၵ်ႈ ၼႆၶႃႈၼေႃႈ။ ဢေႃႈၶႃႈ လွင်ႈပိူင်ပဵၼ်ဢၼ်ၼႆႉ မၼ်းပဵၼ်ဝႆႉ လွင်ႈတၢင်းၼႂ်းၸႄႈဝဵင်းတႃႈၶီႈလဵၵ်း။ ၵူၺ်းၵႃႈ ဢၼ်မႃးႁဵတ်းယူႇၸိူဝ်းၼႆႉ တေပဵၼ်ၵူၼ်းၼႂ်းတပ်ႉၸုမ်းၸဵတ်းၵႃလိ။ ဢၼ်ၼႆႉၵေႃႈ ၶႃႈႁဝ်းလႆႈၶၢဝ်ႇမႃးဝႃႈပဵၼ်ၸိူင်ႉၼႆ။ ၵွပ်ႈပိူဝ်ႈပဵၼ်ၸိူင်ႉၼႆလႄႈ ဢၼ်သူၸဝ်ႈပၼ်ၵႃႈႁူဝ်ၵဝ်ၶႃႈၼၼ်ႉၵေႃႈ ၵဝ်ၶႃႈၶိုၼ်းတွပ်ႇတႅၼ်းပၼ်ၵႃႈႁူဝ်သူ ဢၼ်တေႁဵတ်းဢွၵ်ႇမႃးထႅင်ႈၼၼ်ႉ ၸွင်ႇပႃႈၵိုင်ႇငၢမ်ႇၵၼ်လီၶႃႈႁိုဝ်ၼႆ။ ဢၼ်ၼႆႉၵေႃႈ ၶႂ်ႈႁူႉၸွမ်းၼင်ႇဢၼ်ပိူင်ပဵၼ်သူၸဝ်ႈၶႂ်ႈမီး ၶႂ်ႈပဵၼ်ၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်းၵေႃႈ တေယွၼ်းၵိုတ်းလိုဝ်ႈဝၢင်းၵႂႃႇတီႈၼႆႈ ၵွပ်ႈပိူဝ်ႈဝႃႈ ၼႅတ်ႉဢမ်ႇလီလႄႈ ၵၢၼ်ဢၢၼ်ႇၶၢဝ်ႇႁဝ်းၶႃႈၵေႃႈ တေၵိုတ်းၵိုတ်းၶမ်။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း ယိၼ်း